မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 5 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၵေႃႈ ၵႂႃႇတူၺ်း သပဵၼ်လႃႇလီႇၵႃႇ ပွႆးၸႅၼ်ႇ 20 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶေႉၶဵင်ႇၵၼ်ယူႇ ႁႃႈၵူႈၼႆၶႃႈဢေႃႈ။ မႃးတေႃႇၵၼ်တီႈၵူႈထီႉၼိုင်ႈၼႆႉ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ လႄႈတင်း ၵေႇတႃႇၾေႇ မိူၼ်ၵၼ်ၵႂႃႇ 1-1၊ ရီးယႄးပႅတ်ႉတိတ်ႉၵေႃႈ သူမ်ႈမၼ်း သႄႇတႃႇဝီႇၵူဝ်ႇ ၵႂႃႇ 3-4၊ ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇၵေႃႈ ဢဝ်ပေႉမိူၼ်ၸိူင်ႉၼင်ႇ ၵႃႇတိပ်ႉၵႂႃႇ 1-4၊ ဢႅတ်ႉသပၢၼ်ႇၺူဝ်ႇ လႄႈတင်း ဢူဝ်ႇသႃႇသူႇၼႃႇၵေႃႈ မိူၼ်ၵၼ်ၵႂႃႇ 1-1၊ ဢႄႇလ်ၶျေႇၵေႃႈ ဢဝ်ပေႉ ဝီႇလႃႇရီးယႄး ၵႂႃႇ 3-1 ၼႆၶႃႈဢေႃႈ။ မႃးတေႃႇၵၼ်တီႈၶၢဝ်ႇမၢႆၸႅၼ်ႇတႃႇရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼၼ်ႉၵေႃႈပဵၼ် ပႃႇသေႇလူဝ်ႇၼႃႇ မီးယူႇ 50 မၢႆ၊ ထီႉသွင်ၼၼ်ႉၵေႃႈပဵၼ် ရီးယႄးမႅတ်ႉတရိတ်ႉ မီးယူႇ 45 မၢႆ၊ ထီႉသၢမ်ၼၼ်ႉၵေႃႈပဵၼ် ရီးယႄးသူဝ်ႇသီႇတၢတ်ႉ မီးယူႇ 39 မၢႆ၊ ထီႉသီႇၼၼ်ႉၵေႃႈပဵၼ် ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ မီးယူႇ 35 မၢႆမိူၼ်ၵၼ်ၶႃႈ။ မႃးတူၺ်းၵၼ်ၼႂ်းသူၼ်းတူၵ်းၸၼ်ႉသီလႅင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈပဵၼ် ၵႃႇတိပ်ႉ မီးယူႇ 19 မၢႆ၊ ထီႉ 19 ၼၼ်ႉၵေႃႈပဵၼ် ၵေႇတႃႇၾေႇ မီးယူႇ 18 မၢႆ၊ ထီႉ 20 ၼၼ်ႉၵေႃႈပဵၼ် ဢႄႇလ်ၶျေႇ ၼႆၶႃႈၼေႃႈ မီးယူႇ 9 မၢႆၶႃႈ။ မႃးတူၺ်းၵၼ်တီႈၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ရူဝ်ႇပိူတ်ႉ လေႇဝၼ်ႇတွၼ်ႇသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 14 လုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 20 ဢၼ်တေလူင်းၶေႉၶဵင်ႇၵၼ်ၼႂ်းၶမ်ႈၶိုၼ်းၼႆႉၵေႃႈ တိုၵ်ႉမီးယူႇထႅင်ႈသီႇၵူႈၼႆၶႃႈၼေႃႈ။ ၵေႃႈပဵၼ် မႃႇယေႃးၵႃႇ ၺႃးၵၼ်တင်း ရီးယႄးမႅတ်ႉတရိတ်ႉ၊ ၵျီႇရူဝ်ႇၼႃႇ ၺႃးၵၼ်တင်း ဝႃႇလႅၼ်ႇသီးယႃး၊ ရီးယႄးသူဝ်ႇသီႇတၢတ်ႉ ၺႃးၵၼ်တင်း ရီးယႄး ဝီႇလႃႇတူဝ်ႇလိတ်ႉ၊ ပႃႇသေႇလူဝ်ႇၼႃႇ ၺႃးၵၼ်တင်း သီႇဝီႇလႃႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် သပဵၼ်လႃႇလီႇၵႃႇ ပွႆးၸႅၼ်ႇ 20 ၶႃႈ ဢဝ်မႃးမွၵ်ႇလဝ်ႈလၢတ်ႈၼႄတႆးၵေႃႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း တိတ်းတၢမ်းပၼ်တၢင်း ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။